ႁီႇ ၵူႇၵီႇ ပႅၼ်ႇၵၢပ်ႈ မၢၵ်ႇလၢပ်ႇ မၢၵ်ႇၼႃႈ ၽၵ်းယႃႈ ၽၵ်းမုင်ႈ ၽၵ်းၵုင်ႇ လႅင်လဵတ်ႈ မၢၵ်ႇဢိတ်ႇ မၢၵ်ႇၼွတ်ႈ မၢၵ်ႇႁွတ်ႈ မၢၵ်ႇလွတ်ႈ ၸေႇၸွတ်ႇ ၸဵမ်ဢွႆႇ ၼွႆႇႁွႆႇ ထူဝ်ႇတႅပ်ႈ မၢၵ်ႇဢႅပ်ႇ မၢၵ်ႇပွင်ႇ သူမ်ႈပလွင်ႇ မၢၵ်ႇဝၢၵ်ႇ ယွတ်ႈတၢၵ်ႇ ၽၵ်းပၵ်း လီႁၵ်ႉ တႅင်ႇလၢႆႈ တႅင်ႇတဝ်ႈ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်ႇ ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼႂ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ ၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်ၶႃႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးသေလႄႈ ပေႃးပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တေလႆႈထွမ်ႇယိၼ်းၸၢတ်ႈသႅင်တႆး တေဢဝ်ၸၢတ်ႈသႅင်တႆး မႃးပျႃးၼႄပၼ်ၵၼ်သေလႄႈ ပေႃးပဵၼ်ဝၼ်းၽိတ်ႉ မိူၼ်ၼင်ႇမိူဝ်ႈၼႆႉ ပဵၼ်ဝၼ်းၽိတ်ႉၼေႃႈ လိူၼ် 11 လွင် 7 ၶမ်ႈ ပဵၼ်ဝၼ်းၽိတ်ႉၼႆလႄႈ ၵေႃႈတေလႆႈယိၼ်းသဵင်ၵွင်သဵင်မွင်း တေငဝ်ႈ ၶဝ်ႈလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ပေႃးပဵၼ်ဝၼ်းသိၼ်ဝၼ်းၽြႃး ၵဵဝ်ႇၸႃး တေလႆႈဝႆႈၽြႃး ႁပ်ႉၶၢမ်ႇတူင်ႇသုင်သွင်ႇ ပိၼ်ႇၸႃႇသီႇလႁႃႈပႃးသေလႄႈ တေလႆႈထွမ်ႇလိၵ်ႈထွမ်ႇတြႃး ၵဵဝ်ႇၸႃးႁေႃးထမ်ႇမသၵ်ႉၵျႃႇ လွတ်ႈထမ်ႇမသၵ်ႉၵျႃႇ ၸွမ်းၵၼ် ပဵၼ်မွင်ဝၼ်း ၵူႈဝၼ်းသိၼ်ဝၼ်းၽြႃး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၵျႃႉ ပႅၵ်ႉသမ်ႉဝႃႈ ဢမ်ႇလႆႈၵိူတ်ႇၼိူဝ်ၼႃႈၼင်လိၼ်မိူင်းတႆး ဢမ်ႇလႆႈၽင်ႁူၵ်းၽင်ႁႄႈ တေသၼ်ထေႇ ၼိူဝ်ၼႃႈၼင်လိၼ်မိူင်းတႆး ယူႇၸွမ်းဝၢၼ်ႈမိူင်းလႂ် ၽႃႇသႃႇလႂ် ၸိူဝ်ႉၶိူဝ်းလႂ်ၵေႃႈယဝ်ႉ ၶႅၼ်းတေႃႈႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ တၢင်းၵျၢင်ႉလီ ၵမ်လီ ၶိူဝ်းတႆးသေလႄႈ ဢမ်ႇမီးၸႂ်တႃႇတီႈတေ ဝိၼ်ႇလၢႆႇ ဝိၼ်ႇဝၢႆႇ ၼႃႈၵွင်လင်ပႅတ်ႈ ၸိူဝ်ႉၶိူဝ်းတႆး မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢွင်ႇယႃႇ ဢွင်ႇၵျွင်း ပတ်းမွင် ပုင်ႇၵွင်တႆး ယူႇယႃႇသႃႇတိ ၵႃႈႁိူဝ်ႈ မၼ်းၶႂ်ႈၼွႆႉ ၽၢႆႇတႆး။ ၸၢၵ်ႇၼၼ်ႉ ၸွမ်းမႄႈမွင် ဢိုတ်းပဵၼ်သိူဝ်း။ ယိူင်းၵႃႈယင်း ဢတွင်းၼႆႉ ဢွင်ႇယႃႇ သုတ်းတီႈ 12 သုတ်းတီႈ 12 ၶႃႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈၼႅဝ်းၼႆလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်လမ်းတူဝ်၊ ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုဝ်းတၢင်ႇ တၢင်ႇထီႇၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ပီႈၼွင်ႉဢမျႃးႁဝ်းၶႃႈ ၵူႈၸဝ်ႈၵူႈပႃးၼေႃႈ။ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုင်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipan9.com လႄႈ ၸိူဝ်းၸႃႉ မၢၵ်ႇႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၸႂ်သေလႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး ၸွမ်းထွမ်ႇ ၸွမ်းလဵၼ်ႈ ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ယူႇတၢင်းၼႃႈလႅင်းၶွင် ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ တၢင်းလႅင်းတိၵ်ႉတွၵ်ႉၵေႃႈ တေပဵၼ်ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO ယဝ်ႉၵေႃႈ ပႃးလင်ၵေႃႈ တေမီးၼင်ႇပၢတ်ႈဢင်းၵိတ်ႉ ၸွမ်းလင်မႃးထႅင်ႈ 198 ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇယိၼ်းၸွမ်းၵၼ်လႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၼႆႉၶႃႈ ဢွၼ်တၢင်းသုတ်း ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉၼေႃႈ။ ၵူႈတီႈၵူႈတၢင်းၶႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ လူႇၵၢပ်ႈဢၢပ်ႈ လၢႆးၵၢၼ်လၢႆးၵျွင်း ဝၼ်းမိူဝ်ႈၼႆႉၵေႃႈ ပိုတ်ႇထိုင်ၽွင်းယၢမ်း ၼႂ်းၵႄႈၵၢင်ပဵၼ်ပွႆးၽိင်ႈထုင်းတၢင်းႁၢင်ႈလီၶိူဝ်းတႆး ပွႆးၵထိင်ႇ ၼႂ်းပီသႃႇသၼႃႇ 2566 ဝႃႇၼႆႉၼေႃႈ တေလႆႈမီးၼႂ်းၵႄႈၵၢင် 30 ဝၼ်း ၼႂ်းလိူၼ်ႁူၺ်ႈလဵဝ် 30 ဝၼ်း တဵဝ်းလိူၼ် 11 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 12 မူၼ်း ၼႂ်းၵႄႈၵၢင် 30 ဝၼ်းၼႆႉ တေလႆႈပဵၼ်ပွႆးၵထိင်ႇၵၼ်ၶႃႈ ၼႂ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢမိင်ႉၶျႃႉ ၶႂၢင်ႉၽႃႈလႆႈ ၼႂ်း 30 ဝၼ်းၵႃႈၼၼ်ႉၵူၺ်း။ ပေႃးထိုင်လိူၼ် 12 မူၼ်း ၵၢင်ၶိုၼ်းတဵင်ႈ တဵင်ႈၵၢင်ၶိုၼ်းယဝ်ႉ ဝၢႆးသေၵၢင်ၶိုၼ်းတဵင်ႈ တဵင်ႈၶိုၼ်းၶွင်ဝၼ်းလိူၼ် 12 မူၼ်းယဝ်ႉ ပိူၼ်ႈဢမ်ႇႁႂ်ႈႁဵတ်းလႆႈဢဝ် လွင်ႈပွႆးၵထိင်ႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ လၢႆၵၢၼ်လၢႆၵျွင်းၶႃႈ ဢမ်ႇဝႃႈမိူင်းတႆးလႄႈမိူင်းထႆး သႃႇထု ဢၼုမေႃးတၼႃႇၼေႃႈ လႆႈႁဵတ်းႁၢင်ႈသၢင်ႈပွင် သၢင်ႈပႃႇရမီႇၵုသူဝ်ႇၽွၼ်းလီဝႆႉ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈႁဝ်းၶႃႈ သြႃႇတၵႃႇ သြႃႇတပႄးတပၢၼ်း ၶုပ်ႉၵၢၼ်ဝၢၼ်ႈဝႆႈ ၵမ်ႉထွၵ်ႈလူလွမ်လုမ်းလႃး ပုတ်ႉထသႃႇသၼႃႇ ယူႇၵႂႃႇၵိၼ်ၵႂႃႇ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ တဵမ်လူၺ်ႈတၢင်းယူႇလီ တဵမ်လူၺ်ႈတၢင်းႁၢင်ႈလီလႅပ်ႈလဝ်း ၵၢပ်ႈပၢၼ်ၵူၼ်းႁဝ်း ဢၼ်ဝႃႈၼၼ်ႉ တဵမ်ထူၼ်ႈၸေႉၸုင်ႇ လွင်ႈတၢင်းငိုၼ်းၶမ်းပိတ်ႉၸေး လွင်ႈၵိၼ်လွင်ႈလူႇ လွင်ႈဝႆႉလွင်ႈၵႂႃႇ လွင်ႈပႆလွတ်ႈၽေး လွတ်ႈလၢင်ၽေး ၵၢင်ယၢၼ်ၵၢင် သၢင်ႈလၢင်းပၢၼ်ပဵၼ်ၵူၼ်း ၸၢတ်ႈလႂ်ၵေႃႈယဝ်ႉ လႆႈမီးငိုၼ်းၶမ်းၵေႃႈၼမ် ၶမ်းၵေႃႈလိူင်ႇ တိူင်ႇၵၢဝ်ႇလွင်ႈလႂ်ၵေႃႈ တဵမ်ထူၼ်ႈၸေႉၸုင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉတႄႉ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႇ 5 လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 11 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႈၶဝ်ႈမုၼ်းၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ် 11 ဢမ်ႇဝႃႈ 11 မႂ်ႇ 11 လွင်ႈ ပီလႂ်ၵေႃႈယဝ်ႉ တေလႆႈပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇတေၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုင်ၺႃး ဝၼ်းတၼင်းၼူၺ်ႇ တၼင်းလႃႇ ပေႃးပဵၼ်လိူၼ် 11။ ၵူၺ်းၼႃႇဝႃႈ ပေႃးပဵၼ်ဝၼ်းပႅတ်ႈၼၼ်ႉ ၵႂႃႇသိုဝ်ႈတၢင်းလိူၼ်မူၼ်း လိူၼ်မူၼ်းတဵမ်ႁူၺ်ႇ ဢမ်ႇဝႃႈလိူၼ်မူၼ်းႁူၺ်ႇလႂ်ၵေႃႈယဝ်ႉ လိူၼ်ၸဵင် လိူၼ်ၵမ် လိူၼ်သီႇ တေႃႇပေႃးလိူၼ်ထိုင် လိူၼ် 12 ၵေႃႈယဝ်ႉ ၼႃႇ လိူၼ်မူၼ်းတဵမ်ႁူၺ်ႇ ပေႉဝၼ်းပႅတ်ႈ။ ၵူၺ်းၼႃႇဝႃႈ ၼႂ်းဝၼ်းမိူဝ်ႈၼႆႉတႄႉ ပႅၵ်ႉသမ်ႉဝႃႈပဵၼ် 7 ၶမ်ႈ ဝၼ်းၽိတ်ႈ ၵေႃႈၶမ်ႈဢမ်ႇပေႉလုၵ်ႈဝၼ်း။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ပဵၼ်ဝၼ်းလိူၼ် 11 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ၼႃႇ 8 ၶမ်ႈ ၵေႃႈဢမ်ႇပေႉ ၼႂ်းဝၼ်းပႅတ်ႈၼႆလႄႈ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ မိူဝ်ႈၽုၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်းၸႃႉတီႈတေ တေၸႃႉႁဵတ်းႁႅၵ်ႈ ဢမ်ႇဝႃႈတေ တေၸႃႉပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး ၶႂၵ်ႈတၢင်းမၢၵ်ႈမီး ၸီးပွႆးယေး တေဢဝ်ၵၼ်ပဵၼ်ၽူဝ်ပဵၼ်မေး တူပ်းၶေႃးလဵင်း တေႃႉၶေႃးလဵင်း ယူႇၵိၼ်ၵၼ် ပဵၼ်ႁိူၼ်းပဵၼ်ယေး ပဵၼ်ၽူဝ်ပဵၼ်မေး တေသိုဝ်ႉပိတ်ႉၸေး ၵႃႈၶၼ်တၢၼ်ႇၽူဝ်းယႂ်ႇလူင် ၼႂ်းမိူင်းၶူင်းၵၢင် တေသိုဝ်ႉၵႃးဝႃႇ သိုဝ်ႉၶမ်းဝႃႇ တေဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃးၽၢႆႇ ၽုၺ်ႇပၢင်လိၵ်ႈပၢင်တြႃးဝႃႇ တေၸႃႉႁဵၼ်းႁူႉ ပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ ၽိင်ႈထုင်းပၢႆးမွၼ်း လွင်ႈတႅမ်ႈၽိင်ႈထုင်းပၢႆးမွၼ်း လွင်ႈႁႆႇလွင်ႈတိုင်ႈ သုရသတိ တၵူႈမဵဝ်းမဵဝ်း ပိူၼ်ႈငိူင်ႉဝႄႈၵၼ်ၶႃႈ မိူဝ်ႈၼႆႉမိူဝ်ႈၽုၵ်ႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶမ်ႈဢမ်ႇပေႉလုၵ်ႈဝၼ်း ပိူၼ်ႈလႄႇၵၼ်ငိူင်ႉဝႄႈဝၼ်းပႅတ်ႈသေလႄႈ ပိူၼ်ႈလႄႇၵၼ်ၼပ်ႉတွၵ်ႇတူၺ်း လိူၼ်လၢဝ်တီႈယူႇၼိူဝ်ၵၢင်ႁၢဝ်ဝႃႈ ၼႂ်း 1 ပီ 365 ဝၼ်း လိူၼ်တင်း 12 ႁူၺ်ႇ လိူၼ်မႂ်ႇဝၼ်းလႂ်ထုၼ်းၼေႃႈ လိူၼ်လွင်ႈဝၼ်းလႂ်လီၼေႃႈ ပီတင်းပီဝၼ်းလီ တေၸႃႉႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ တေမျၢတ်ႈထွၵ်ႈမျွၵ်ႈပၼ်ႁဝ်း ၶိုၼ်းယႂ်ႇမၢၵ်ႈမီးသေလႄႈ တေမီးတၢင်းမၼ်ႈၵိုမ်း သႃႇယႃႇသိူဝ်းၸႂ် ၶမ်ႈၼႂ်ၼၼ်ႉ ဢမ်ႇလႆႈယၢပ်ႇၸႂ်ၼွင်ႇတႃႉ မႆႈၸႂ်ၸွမ်းၽႂ်ၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ႁဵတ်းႁႅၵ်ႈၵေႃႈ တၢင်ႇပုၵ်ႈတၢင်ႇဢွၼ်တၢင်ႇသုတ်း ၺႃးဝၼ်းလီဝၼ်းမျၢတ်ႈဝၼ်းထုၼ်း ပဵၼ်ၼင်ႇၼႆၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ ၵူႈၵႆႇတႆႈ တႃႇဝုၼ်ႇပုၼ်ႈၽွၼ်း တဵဝ်းၽႆးၸပ်းတဵၼ်းတႆႈလႆႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၼေႃႈ ၼႂ်းၽွင်းယၢမ်းလိူၼ် 11 လွင်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈမီး ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 7 ဝၼ်းပုတ်ႉတႁူး ဝၼ်းပုတ်ႉတီႈ 8 ၵျႃႇသပတေး ဝၼ်းၽတ်းတီႈ 9 သွၵ်ႉၵျႃႇ ဝၼ်းသုၵ်းတီႈ 10 ၸၼီႇ ဝၼ်းသဝ်တီႈ 11 ၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ လိူၼ် 11 ပဵၼ်လိူၼ်ၵိၵ်ႈၶႃႈၼေႃႈ တေလႆႈလပ်းၵူပ်ႉ ၵူပ်ႉၵေႃႈပွင်ႇဝႃႈ တေလႆႈလပ်း 14 ၶမ်ႈ တေၵႂႃႇလပ်းၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 12 ၼႂ်းလိူၼ်ႁူၺ်ႇတီႈ 11 ၼႆႉယဝ်ႉၶႃႈ။ ယဝ်ႉၵေႃႈ ၵမ်းၼၼ်ႉၵေႃႈ လိူၼ် 12 မႂ်ႇ တေၵႂႃႇၶိုၼ်ႈမႂ်ႇ 1 ၶမ်ႈ ၼႂ်းဝၼ်းတၼင်းလႃႇ ဝၼ်းၸၼ်တီႈ 13 ၼၼ်ႉ တေပဵၼ်လိူၼ် 12 မႂ်ႇ ၶိုၼ်ႈ 1 ၶမ်ႈ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပေႃးထိုင်ၽွင်းယၢမ်းလိူၼ်လပ်းမႃးၼႆၵေႃႈ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ လိူၼ်လပ်းဢၼ်ဝႃႈၼၼ်ႉ ပိူၼ်ႈလႄႇၵၼ်ႁဵတ်းႁႅၵ်ႈ ၵဵဝ်ႇလူၺ်ႈလွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈပႃး ဢမ်ႇဝႃႈပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး တေၸႃႉႁဵတ်းတၢင်းမၢၵ်ႈမီး ၸီးပွႆးယေး ဢွၵ်ႇၵႂႃႇၵႃႉမိူင်းၵႆ ဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃးၽုၺ်ႇပၢင်လိၵ်ႈပၢင်တြႃး တေၸႃႉႁဵၼ်းႁူႉ ပၢႆးႁူႉပၢႆးမေႃ လွင်ႈတႅမ်ႈႁေႃး လွင်ႈႁႆႇလွင်ႈတိုင်ႈၵေႃႈယဝ်ႉ ပိင်ႇၺႃႇပၢႆးမွၼ်း ၵူႈသမ်ႇၵူႈလွင်ႈ ၼင်ႇႁိုဝ်ႁဝ်းတေလီသေဢွၼ်တၢင်းသေၵဝ်ႇ ၼင်ႇႁိုဝ်ႁဝ်းတေၶိုၼ်ႈယႂ်ႇမၢၵ်ႈမီးမၼ်ႈၵိုမ်း ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ လိူၼ်လပ်းၶိူဝ်းတႆးႁဝ်းၵေႃႈ ပိူၼ်ႈလႄႇၵၼ်ငိူင်ႉဝႄႈၶႃႈ။ ၵူၺ်းၼႃႇဝႃႈ တီႈပိူၼ်ႈလႄႇၵၼ်ၼၼ်ႉၵေႃႈ ၽွင်းယၢမ်းလိူၼ်လပ်းမႃးၼႆၵေႃႈ ၵွပ်ႈပိူဝ်ႈႁဝ်းၶႃႈၼပ်ႉယမ်လိူၼ်မႂ်ႇ ၵေႃႈတေလႆႈမီးလိူၼ်မူၼ်း၊ ၼပ်ႉယမ်လိူၼ်လွင်ႈ ၵေႃႈတေလႆႈမီးလိူၼ်လပ်း။ ပေႃးၸိူင်ႉၼင်ႇၼၼ် လိူၼ်လပ်းမႃးႁွတ်ႈမႃးၽႅဝ်ၼႆၵေႃႈ ၶိူဝ်းတႆးႁဝ်းၶႃႈ ပီႈၼွင်ႉၸိူဝ်းၸႃႉ ၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၼပ်ႉယမ်ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃးၼၼ်ႉ ပိူၼ်ႈတေလႄႇၵၼ် သၢႆႇၶူၼ်ႁူဝ်ပႅတ်ႇ သုၵ်ႈၶူၼ်ႁူဝ်ပႅတ်ႇ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၵမ်ႈၼမ်ၼမ် ၸိူဝ်းၸႃႉဝႃႇသၼႃႇ ထိုၵ်ႈၵုသူဝ်ႇထိုင် ပိူၼ်ႈၵေႃႈလႄႇၵၼ်ၵႂႃႇၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူႈၵႆႇတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈသေလႄႈ မိူၼ်ၼင်ႇမွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း မႃးထိုင်ၽွင်းယၢမ်း ပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼၢမ်ႇၵၢမ်ႇ ၵဵဝ်ႇၸတႃႇ ဝူတ်ႈၵၢမ်ႇဢူၼ်ႈပိူဝ်ႉ ႁဵတ်းဢမ်ႇတေႃႇၵေႃႇဢမ်ႇမၢၼ် သၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ်တုၵ်ႉၶ တူဝ်မဝ်ႇၵႃး တုၵ်ႉၶပႃးၼႂ်းမၢၵ်ႇႁူဝ်ၸႂ် မႆႈတၢင်းၼွၵ်ႈမဝ်ႇၵႃး မႆႈပႃးၼႂ်းမၢၵ်ႇႁူဝ်ၸႂ် ၶမ်ႈၼႂ်ၶႂ်ႈၵိၼ်ဢမ်ႇလႆႈၵိၼ် ၶႂ်ႈၼုင်ႈဢမ်ႇလႆႈၼုင်ႈ တၢင်းသုၵ်ႉယုင်ႈမီးယူႇၼႂ်းၸႂ်တႃႇသေႇ ၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်း ႁဵတ်းၵေႃႈဢမ်ႇတေႃႇ ၵေႃႇၵေႃႈဢမ်ႇမၢၼ် သၢင်ႈၵေႃႈဢမ်ႇတၼ်း ယၢၼ်ၵေႃႈဢမ်ႇၶိုၼ်ႈ ၸႃႉၸိူဝ်းၼႆႉ ပိူၼ်ႈထိုင်လႄႇၵၼ် ပူႇၸေႃႇၵူႈၵႆႇတႆႈပႅတ်ႈ ၼႂ်းဝၼ်းလိူၼ်လပ်း။ ပေႃးၸိူင်ႉၼင်ႇၼၼ် တူဝ်ႁဝ်းၼႄႇ လုၵ်ႈလၢင်းႁဝ်းၼႄႇ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ ပေႃး ပေႃႈထဝ်ႈမႄႈထဝ်ႈႁဝ်းၼႆႉ ပိူၼ်ႈယူႇယၢၼ်ၵႆ ပိူၼ်ႈဢမ်ႇလႆႈႁူပ်ႉထူပ်းထိုၵ်ႈ၊ ၵုသူဝ်ႇပိူၼ်ႈဢမ်ႇထိုၵ်ႈ ဝႃႇသၼႃႇပိူၼ်ႈဢမ်ႇထိုင်၊ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵေႃႈႁၼ်ပိူၼ်ႈၶၢၼ်ၸႂ်မႃးႁိုင်ၼႃႇယဝ်ႉ။ ႁဝ်းမီးတၢင်းမဵတ်ႉတႃႇတြႃးတေႃႇပိူၼ်ႈ ႁဝ်းၵေႃႈၽိတ်ႈပၢင်းပုၵ်ႉၸေႃႇမႃးတႆႈပၼ်။ မိူၼ်ၼင်ႇၼႂ်းပီသႃႇသၼႃႇ 2566 ဝႃႇၼႆႉ ၼႂ်းပီၵေႃးၸႃႇ 1385 ၶု ပီပၢင်တၢႆးၼႆႉ ၽူႈမီးၼမ်ႉၵၢမ်ႇၵျူဝ်ႇၸတႃႇ ဝုတ်ႉၵၢမ်ႇဢူၼ်ႈပိူဝ်ႉသေပိူၼ်ႈ ၼႃႇယၢပ်ႇၵိၼ်းသေပိူၼ်ႈ ၼၼ်ႉၵေႃႈ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃး ယဝ်ႉၵေႃႈ ၼွင်ႉယိင်းၼွင်ႉၸၢႆး ၼင်ႈပၢတ်ႇ ဢႃႇယုဢသၢၵ်ႈ တိုၵ်ႉလႆႈ 24 25 တိုၵ်ႉယဵပ်ႇယၢင်ႈၶဝ်ႈမႃးၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဢၼ်ယၢပ်ႇၵိၼ်းသေပိူၼ်ႈ ၼႃႇသေပိူၼ်ႈ ပေႃးၸိူင်ႉၼင်ႇၼၼ် တၢၼ်ႇလီတၢႆသဵင်ႈ ၵၢမ်ႇသုတ်းမုၼ် လူႉႁၢႆတၢႆပႅတ်ႈၵၼ်ၼႄႇ ၸႃႉၸိူဝ်းၼႆႉ မွၵ်ႈလႆႈၸဵပ်း တၢၼ်ႇၸဵပ်းၼမ် ၼင်ႇႁိုဝ်တေလႆႈၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း ပေႃးဢမ်ႇလႆႈၸဵပ်း လႆႈလူႉလႆႈသုမ်း ၼင်ႇႁိုဝ်ႁဝ်းတေယူႇလီမၢၵ်ႈမီးၵႂႃႇၼႃႈ ၼမ်ႉၵၢမ်ႇၵျူဝ်ႇၸတႃႇ ဝႃႇသၼႃႇႁဝ်း ၼင်ႇႁိုဝ်တေႁိူဝ်ႈႁိူင်းသႂ်ၵႂႃႇၼႃႈ မွင်းၸဝ်ႈမွင်းပႃး မွင်းၵေႃႉမွင်းၵူၼ်း တိုၵ်ႉမီးလွင်ႈၽိတ်းမေႃးမႄးၵၼ်ယူႇ မၢပ်ႇမၢပ်ႇမႂ်းမႂ်း ၶိုၼ်ႈႁိူၼ်းပူႇၵႄႇပူႇၵၢင်ႉ ၶိုၼ်ႈလုမ်းၵၼ်ယူႇ ႁဵတ်းလီဢမ်ႇလႆႈလီ လၢတ်ႈလီဢမ်ႇလႆႈလီ ၸႃႉၸိူဝ်းၼႆႉ ႁဵတ်းၵေႃႈဢမ်ႇတေႃႇ ၵေႃႇၵေႃႈဢမ်ႇမၢၼ်ႇ တႆးၵေႃႉတႆးသေႇ ပိူၼ်ႈႁဵတ်းၶိုပ်ႈ ပိူၼ်ႈလႆႈသွၵ်ႇ ပိူၼ်ႈႁဵတ်းသွၵ်ႇ ပိူၼ်ႈလႆႈဝႃး ပိူၼ်ႈၵျိူဝ်းၸၢႆးႁင် ၽူဝ်လႄႈမေး မေးလႄႈၽူဝ် ၽူဝ်ၵေႃႈႁဵတ်း မေးၵေႃႈႁႃ ၽူဝ်ၵေႃႈႁဵတ်း မေးၵေႃႈၵဵပ်း ပိူၼ်ႈၽၢတ်ႇဝၢၼ်ႈယၢၼ်မိူင်း တိုၵ်ႉလႆႈ 4 ပီ 5 ပီ တမ်ႈပႆႇလႆႈ 10 ပီ ၵႃးၵေႃႈလႆႈယဝ်ႉ ၼိုင်ႈလမ်း ၶမ်းၵေႃႈ ပိူၼ်ႈပေႃးႁွမ်သိမ်းၵၼ်လႆႈယဝ်ႉ ပၢႆပေႃးလုၵ်ႈလၢင်းပိူၼ်ႈၵေႃႈ ဝႃႈငၢႆႈထွမ်ႇၵႂၢမ်းထႅင်ႈ ၼၼ်ႉၵေႃႈ ပိူဝ်ႈၼမ်ႉၵၢမ်ႇၵျူဝ်ႇၸတႃႇ ဝႃႇသၼႃႇပိူၼ်ႈ မတ်ႉမုတ်ႉမၼ်းသႂ် ၵႃႇယမုတ်ႉသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇသႅင်ၾႆး တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈထွင်ႇပိူင်းပၼ် ၼမ်ႉၵၢမ်ႇၵျူဝ်ႇၸတႃႇ ဝႃႇသၼႃႇ ၽူႈလႆႈတႅမ်ႈ ၼႃႇမၸိုဝ်ႈသဵင် သႂ်ႇလႅမ်ႈတဵၼ်းသေလႄႈ ၵူဝ်းၵႂၢႆႇတႆႈ ထိုင်လိူၼ်လပ်းတႆႈပႅတ်ႈ ထိုင်လိူၼ်မူၼ်းၵေႃႈတႆႈဢဝ် လိူၼ်မႂ်ႇမႃးၵေႃႈတႆႈဢဝ်ၶိုၼ်း ၼၼ်ႉလူး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မွင်းၵေႃႉဝူတ်ႈၵၢမ်ႇႁၢႆႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၽၢတ်ႇဝၢၼ်ႈယၢၼ်မိူင်းမႃး ပိူၼ်ႈၵႂႃႇႁႃငိုၼ်းၵေႃႈ ၵႂႃႇႁႃၸွမ်းပိူၼ်ႈၼၼ်ႉ လႅၼ်ႈၸွမ်းပိူၼ်ႈ ၵႂႃႇၸွမ်းပိူၼ်ႈ ႁဵတ်းထူၼ်ႈႁႃထူၼ်ႈ ၵူၼ်းၵူၼ်းၶိုၼ်ႈၶိုၼ်ႈ ၼမ်ၸိၼ်ႉၼမ်သႃႇ ယေႃးၵႃႇၵေႃႈ မီးယူႇတႃႇသေႇ 3 ဝၼ်းလီ 4 ဝၼ်းႁၢႆႉ 7 ဝၼ်းၵေႃႈပဵၼ်ထႅင်ႈ တၢင်းတုၵ်ႉၶၼၼ်ႉ ပေႃးဢမ်ႇႁိူတ်ႇဢမ်ႇႁႅင်ႈႁေပွၵ်ႈ ပေႃးလႆႈၶၢၼ်ၸႂ်ယူႇတႃႇသေႇ ၶႂ်ႈၵိၼ်ပေႃးဢမ်ႇလႆႈၵိၼ်မိူၼ်ၼင်ႇပိူၼ်ႈ ၶႂ်ႈၼုင်ႈပေႃးဢမ်ႇလႆႈၼုင်ႈမိူၼ်ၼင်ႇပိူၼ်ႈ သုၵ်ႉယုင်ႈယူႇတႃႇသေႇ ပိူၼ်ႈၵႂႃႇတႄႇၵၢၼ်လီ ၵွင်းမူးၵုသူဝ်ႇ ၵႂႃႇၵၢၼ်ၵႂႃႇၵျွင်း ပိူၼ်ႈလႆႈၵႂႃႇ ပိူၼ်ႈလႆႈပွင်း ၵုသူဝ်ႇၽွၼ်းလီၵၼ် ႁဝ်းၼႆႉတႄႉ ဢလူဝ်ႇလူဝ်ႇ လင်တေႃးၽႃႉ ၼႃႈတေႃးလိၼ် ႁႃၵိၼ်တႃႇလဵင်ႉတွင်ႉ တမ်းပႆႇၵုမ်ႇလႆႈ ယႃႇပေထၢင်ႇဝႃႈ တေလႆႈမီးၵႃးပဵၼ်လမ်း တေမီးၶမ်းပဵၼ်ၵျၢပ်ႈ မိူၼ်ၼင်ႇပိူၼ်ႈလႆႈ ၵွပ်ႈပိူဝ်ႈၸႃႉၸိူဝ်းၼႆႉ ပဵၼ်ၽူႈမီးဝူတ်ႈၵၢမ်ႇႁၢႆႉ ၸၢတ်ႈဢွၼ်ပၢၼ်ဢွၼ်လႄႈ မွင်ပွၵ်ႈၼႆႉ မိူဝ်ႈပိူၼ်ႈပၢၼ်ပဵၼ်ၵူၼ်း ၸၢတ်ႈလႂ်ပၢၼ်လႂ် ပေႃႉပေႃႉႁႅမ်ႁႅမ်လူး ပိတ်ႉပိတ်ႉၽၢင် မေႃႈၽၢင်ဝၢၼ်ႇၽၢင် ပိတ်ႉၸေးငိုၼ်းၶမ်းလူး မီးမေႃႈၶဝ်ႈမေႃႈၽၵ်း မေးသိုဝ်ႉမႃး ၽူဝ်ပေႃႉပႅတ်ႈ ၽူဝ်သိုဝ်ႉမႃး မေးႁဵတ်းမိူၵ်ႈႁဵတ်းလိူင်ႇသႂ်ႇထႅင်ႈ ၼၼ်ႉမိူဝ်ႈလႂ်တေမီးလႆႈလႃႇ။ ၵွပ်ႈပိူဝ်ႈတၢင်းမိူၵ်ႈလိူင်ႇၼႃႇ မၼ်းၼမ်သေၽွၼ်းလီၵုသူဝ်ႇလူး။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး တေလႆႈဢဝ်တဵၼ်းဢၢင်းၽိူၵ်ႇဢၢင်းၶၢဝ်လႄႈ ၶေႃႈသဵတ်ႈၸႃႇ ဢေႃးဝႃႇတ ပုတ်ႉထၵေႃးတမၽြႃး ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ပုၵ်ႉၸေႃႇၵူဝ်းၵႂၢႆႇၵၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတိုၵ်ႉတူၵ်းယူႇၼႂ်းတၢင်းလပ်းသိင်ႇၽိတ်း ၼင်ႇႁိုဝ်တေလႆႈႁၼ်တၢင်းႁိူဝ်ႈႁိူင်းပိူင်းသႂ်၊ ၸိူဝ်းၸႃႉလႆႈႁၼ်တၢင်းႁိူဝ်ႈႁိူင်းပိူင်းသႂ် ပွင်ႇၸႅင်ႈလႅင်းလီယဝ်ႉ ၼင်ႇႁိုဝ်တေၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ ဝိၼ်ႇဝၢႆႇ ၸွႆႈထႅမ်ပီႈပီႈၼွင်ႉၼွင်ႉ ၵႂႃႇဝၼ်းတႃႇမိူဝ်းၼႃႈ ၼင်ႇႁိုဝ်ၶိူဝ်းတႆးႁဝ်းၶႃႈ တေလႆႈယုၵ်ႉယွင်ႈတၢင်းပဵၼ်ယူႇ ပၢၼ်ပဵၼ်ၵူၼ်းဝႃႈ ၵူၼ်း 10 ၵူၼ်း ပၢၼ် 10 ပၢၼ် လုၵ်ႈလၢၼ်ပီႈၼွင်ႉတႆး မေႃယူႇၵႂႃႇၵိၼ်ၵႂႃႇ ၸွႆႈၵၼ်သိုပ်ႇသၢၼ်ၽိင်ႈထုင်းတၢင်းႁၢင်ႈလီ ၽႃႇသႃႇသႃႇသၼႃႇ ၶိူဝ်းလီၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်း ၸွမ်းၵၼ်ၶႃႈဢေႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိူၼ်လပ်းၼႆႉ ယႃႇပေလႆႈၵၢတ်ႇလႆႈၵျႃႉ ႁႂ်ႈလႆႈပုၵ်ႉၸေႃႇၵူဝ်းၵႂၢႆႇတႆႈပႅတ်ႈသေလႄႈ လိူၼ် 12 မႂ်ႇ 1 ၶမ်ႈ တၼင်းလႃႇ ဝၼ်းၸၼ် တီႈ 13 ၶိုၼ်ႈတႆႈဢဝ်ၶိုၼ်းၼေႃႈ။ ၵူၺ်းၼႃႇ ၸိူဝ်းၸႃႉၵႂႃႇပုၵ်ႉၸေႃႇမႃးဝႆႉမိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈၶႃႈ။ မိူဝ်ႈၼႆႉပဵၼ်ဝၼ်းပႅတ်ႈၼေႃႈ။ ပၢႆပေႃးမိူဝ်ႈၼႆႉ ဢမ်ႇလီတေၸႃႉတေၼႃႈႁိူၼ်းတႃယေးလႄႈ သိုဝ်ႉၶွင်တီႈမၼ်းမီးၵႃႈၶၼ်တၢၼ်ႇၽူဝ်းယႂ်ႇလူင်ၶႃႈ။ သိုဝ်ႉသႅင်သိုဝ်ႉၶမ်း တီႈလိၼ်တီႈႁိူၼ်းတီႈယေး လူတ်ႉလႃးၵႃးၶီႇ ငိူင်ႉဝႄႈၶႃႈ ဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလိုပ်ႈပႅတ်ႈထႅင်ႈၼၼ်ႉ ဢမ်ႇလီၽၢတ်ႇယၢၼ်ၵၼ် ဢမ်ႇလီၵႂႃႇၵႃႉမိူင်းၵႆထႅင်ႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈထႅင်ႈ ၸိုဝ်ႈဝႃႈ ဢုပတ်ႉတဝယုၵ်ႉ ယုၵ်ႉၵႂႃႇယုၵ်ႉမႃး ၶၢႆႉတီႈယူႇတီႈၵိၼ်ဝႃႈ ၵႂႃႇတၢင်းၼၼ်ႉတၢင်းၼႆႉ ၵႂႃႇၺႃး ၽေးဢုပတ်ႉယႂ်ႇဢုပတ်ႉလူင်ၶႃႈ။ မွင်ၵေႃႉ ပေႃးၵႂႃႇဢိုပ်းၶဝ်ႈဢိုပ်းၼမ်ႉ ၵႂႃႇၶၢၼ်ၸႂ်ယူႇၼႂ်းပႃႇၼႂ်းထိူၼ်ႇၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လွင်ႈယုၵ်ႉလွင်ႈၶၢႆႉ ဢွၵ်ႇၵႂႃႇၵႃႉမိူင်းၵႆ ၸႃႉၸိူဝ်းၼႆႉ မိူဝ်ႈၼႆႉငိူင်ႉဝႄႈၼေႃႈ ၵူဝ်လႆႈႁူပ်ႉထူပ်းၽေးဢုပတ်ႉယႂ်ႇဢုပတ်ႉလူင်ဢေႃႈ။ တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၶုမ် တီႈလုမ်ႈသဝ်ထႅင်ႈ။ ဢဝ်ၼၼ်ႉ ဢမ်ႇလီတေၸႃႉၶုတ်းၶုမ်သဝ် လုမ်ႈသဝ် ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉ ဢဝေႇၸီႇ ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး၊ ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ မၼ်းမူၺ်ႉလွင်ႈၽႆးထႅင်ႈၼၼ်ႉ။ ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ယဝ်ႉၵေႃႈ ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်ႇ မေႃႈၶဝ်ႈမေႃႈၽၵ်း မၼ်းမူၺ်ႉလွင်ႈၽႆးၼႆႉ လွင်ႈၽႆးၵူႈသမ်ႇၵူႈလွင်ႈ လီငိူင်ႉဝႄႈၼေႃႈ။ မွင်ၵေႃႉၵိုင်ႉၵၢင်ႉလႃႈ လီႁဵတ်းၵႂႃႇ ၸွင်ႇႁၼ်ၶႃႈ။ ထိုင်ၶၢဝ်းမႆႈမႃးဝႃႈ မွင်ပွၵ်ႈ ယူႇမႃးတမ်ႉတၼ်းလႆႈထိုင်ပီ ယူႇမႃးတမ်ႉတၼ်းၸူဝ်ႈၵေႃႈယၢဝ်း ၶၢဝ်းၵေႃႈဢမ်ႇပႆႇတၼ်းႁိုင် ၽႆးမႆႈႁိူၼ်းဝႃႈ ၽႆးမႆႈသွင်ႇၽႆးဝႃႈ ၽႆးမႆႈႁူဝ်ၽိုၼ်း ၽိၼ်းၽီၽႆးဝႃႈ ၸႃႉၸိူဝ်းၼႆႉ ဢမ်ႇၶႂ်ႈမၼ်းပဵၼ်ၶႃႈ။ ပိူၼ်ႈထိုင်ငိူင်ႉဝႄႈၵၼ် ဝၼ်းမူၺ်ႉလွင်ႈၽႆး ယဝ်ႉၵေႃႈဝၼ်းဢၢင်ႇၵႃႇၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇ ၵႆႇၶၼ် ၵႆႇတေႃႉၵေႃႈယဝ်ႉ ငိူင်ႉဝႄႈၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းပႅတ်ႇၶွင်ဝၼ်း ဝၼ်းပႅတ်ႇၶွင်ဝူင်ႈ ဝၼ်းပႅတ်ႇၶွင်လိူၼ်ၶႃႈ။ ဝၼ်းမိူဝ်ႈၼႆႉ ငိူင်ႉဝႄႈၼေႃႈ ၸိူဝ်းၸႃႉၵႂႃႇပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ်ၵၼ် ပီႈၼွင်ႉတၢင်းမႄႈၸူဝ်ႈ သၼ်သၢႆး ၼွင်ႉယိင်းၼွင်ႉၸၢႆး တၢင်းလွႆသၵဵတ်ႇ မိူဝ်ႈၼႆႉ လႆႈၵႂႃႇပုၵ်ႈၸေႃႇၵၼ် တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၶႄႇၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပုၵ်ႈၸေႃႇလႆႈတီႈ မႄႈပႃႈဝၼ်းၼႃး တီႈၼၼ်ႈတီႈလဵဝ်ၼေႃႈ။ ပေႃးယူႇၽၢႆႇဢွၵ်ႇမႄႈၼမ်ႉပိงၵေႃႈ ဢႃးၵူဝ်း တၢင်းယိင်းလႄႈၸၢႆး ၸၢႆးလႄႈယိင်း ယုၵ်ႉတူဝ်ယေႃႉၶိင်း ပႃးၵၼ်ၵႂႃႇပုၵ်ႈၸေႃႇၶွင်တႄႉတႄႉလႆႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ ပီႈၼွင်ႉႁဝ်းၶႃႈ ဢမ်ႇလီၶဝ်ႈၵႂႃႇတၢင်းၼႂ်းပုၼ်ႉၼေႃႈ။ တၢင်းလမ်းပုၼ်း ဝၢၼ်ႈထီႉဝၢၼ်ႈထႃး ဝၢၼ်ႈႁူင်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ် လမ်းပုၼ်း တၢင်းလမ်းပုၼ်းၶႃႈ ၵႂႃႇၼႂ်းဝဵင်းလမ်းပုၼ်းၼေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵႃႈတီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈလူၺ်ႈၵမ်တႅမ်ႈၶႃႈၼေႃႈ။ ၵႂႃႇတီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵႃႈတီႈၼၼ်ႈတီႈလဵဝ်ဢေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်းၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈတႅင် ပီႈၼွင်ႉတၢင်းမႄႈလိမ်းၼေႃႈ ႁဝ်းၶႃႈမၢႆတွင်း တဵၼ်းႁွမ်ၸဝ်ႈၶုၼ်သိၵျႃးဝႆႉဢေႃႈ။ လႆႈယဝ်ႉၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ၵၼ်တေႃႇတေႃႇၼေႃႈ တီႈၵႂႃႇယွမ်းတၼ်းၶိုတ်းပိူၼ်ႈၶႃႈ။ တၢင်းမႄႈလိမ်းမႄႈတႅင် ၵႂႃႇပုၵ်ႈၸေႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းဝိၼ်ဝၢႆႇၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉသေလႄႈ တေၵႂႃႇၺႃးတၢင်းၽႄ တီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢိတ်းလဵဝ်ၵေႃႈ တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပီႈၼွင်ႉႁဝ်းၶႃႈ တွင်ႈထၢမ်ဝႃႈ ပေႃးပဵၼ်မႄႈမၢၼ်း လုၵ်ႈဢွၼ်ႇ လုၵ်ႈလဵၵ်ႉလုၵ်ႈလႅင် တိုၵ်ႉယူႇၼႂ်းတွင်ႉ တေတႆႈပႅတ်ႈၸွင်ႇလီ လီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်ပဵၼ်မႄႈၵူၼ်းဢၼ်ဝႃႈၼၼ်ႉ တိုၵ်ႉမၢၼ်းလုၵ်ႈဢွၼ်ႇယူႇၼႆၵေႃႈ ၼင်ႇႁိုဝ် ၸိူဝ်းၸႃႉပဵၼ်ၽီလူးၽီၽၢႆးဝႃႈ ၽီမိူၵ်ႈၽီလိူင်ႇဝႃႈ တေဢမ်ႇလႆႈမႃးၸမ်ယႃႉတဝ်ႈၵဝ်းတေႃႇ တူဝ်ႁဝ်းလႄႈ လုၵ်ႈလၢင်းတီႈယူႇၼႂ်းတွင်ႉ။ ပေႃးၸိူင်ႉၼင်ႇၼၼ် ၵူၼ်းတိုၵ်ႉႁၢမ်မီးလုၵ်ႈဢွၼ်ႇယူႇၼႂ်းတွင်ႉ ပိူၼ်ႈဢမ်ႇလႄႉၵၼ်ၵႂႃႇ ဢမ်ႇလႄႉၵၼ်ၵႂႃႇတီႈမႃႇသႃႇပၢင်သွမ်ႈ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ထႅင်ႈမဵဝ်းၼိုင်ႈၵေႃႈ ၸိူဝ်းၸႃႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉၵႂႃႇလႄႇႁႃၵူၼ်းယူႇလီၸႃႉၸိူဝ်းၼႆႉ ယႃႇပေၼုင်ႈၶူဝ်းလဵင်းသီလမ်ၵႂႃႇ။ ဢၼ်ၼႆႉ ပီႈၼွင်ႉမိူင်းၽၢင် တွင်ႈထၢမ်မႃးၼေႃႈ။ ႁႂ်ႈၼုင်ႈၶူဝ်းလဵင်း တီႈမၼ်းမူတ်း တီႈမၼ်းသႂ်ၶႃႈၼေႃႈ၊ သီတီႈမၼ်းႁိူဝ်ႈႁိူင်းပိူင်းသႂ် ပေႃးၵႂႃႇလႄႇႁႃပိူၼ်ႈ ပီႈၼွင်ႉႁဝ်းၶႃႈ ၵႂႃႇလႄႇပိူၼ်ႈ ၵႂႃႇၸႂ်းပိူၼ်ႈၸႃႉၸိူဝ်းၼႆႉ ယႃႇပေၼုင်ႈၶူဝ်းလဵင်းသီလမ် သီတီႈမၼ်းသဝ်ႈမွင် ၵႂႃႇလႄႇႁႃပိူၼ်ႈ။ ပေႃးပဵၼ်ၼင်ႇၼၼ် မိူၼ်ၼင်ႇႁဝ်းလႆႈယွၼ်းသူးတွင်းပိူၼ်ႈ ႁႂ်ႈပိူၼ်ႈၸဵဝ်းလႆႈ လူႉႁၢႆတၢႆပႅတ်ႈၼၼ်ႉၼႃႇ ပိူၼ်ႈထိုင်လႄႉၵၼ်။ ၸွင်ႇႁၼ်ၶႃႈ ႁူင်းယႃသႄႉယုင်ႇ ပိူၼ်ႈသႂ်ႇသီမၼ်းႁိူဝ်ႈႁိူင်းပိူင်းသႂ်တင်းသဵင်ႈဢႃႈ။ ပေႃးၸိူင်ႉၼင်ႇၼၼ် ၵႂႃႇလႄႇႁႃပိူၼ်ႈ ၵႂႃႇၸႂ်းပိူၼ်ႈ ႁႂ်ႈသႂ်ႇသီတီႈမၼ်းႁိူဝ်ႈႁိူင်းပိူင်းသႂ်ၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ယွၼ်းသပ်းလႅင်းၼႄပၼ် ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ပၢႆဢမ်ႇပေႃး ၸိူဝ်းၸႃႉ မီးလွင်ႈတၢင်းဢယေးယႂ်ႇတႄႉတႄႉ ပဵၼ်မႄႈမၢၼ်းယူႇၸႃႉၸိူဝ်းၼႆႉ မီးလုၵ်ႈလဵၵ်ႉလုၵ်ႈလႅင်ၼႆႉၸႃႉၸိူဝ်းၼႆႉ လူဝ်ႇၵႂႃႇၸွႆႈပိူၼ်ႈ ဢမ်ႇမီးၽႂ်ၸွႆႈထႅမ် ပဵၼ်ပွႆးမႃႇသႃႇပၢင်သွမ်ႈ ၵၼ်တေႃႇတေႃႇၼေႃႈ ပီႈၼွင်ႉႁဝ်းၶႃႈ။ ၽူႈပဵၼ်မႄႈၼႆႉ ပီႈၼွင်ႉႁဝ်းၶႃႈၼေႃႈ ပေႃးၸိူင်ႉၼင်ႇဝႃႈ လုၵ်ႈႁဝ်းတိုၵ်ႉမၢၼ်းယူႇၼႆၵေႃႈ ပိူၼ်ႈဢဝ်မိုဝ်းႁဝ်းၼႆႉ ၼိဝ်ႉၸီႉႁဝ်း မိုဝ်းၶႂႃၼႆႉ ဢဝ်ၸဵတ်ႉၼမ်ႉလၢႆးႁဝ်းယဝ်ႉ ဢဝ်မႃး တႃးတီႈ သၢႆလိုဝ်ႁဝ်းၼႆႉ ပီႈၼွင်ႉႁဝ်းၶႃႈ ႁဵတ်းပဵၼ်တူင်ႇမူၼ်းသေလႄႈ ဢူဝ်ႈ လုၵ်ႈဢၼ်ၼႆႉ လုၵ်ႈၶႃႈၼႃႇ လုၵ်ႈၼၢင်းၼၼ်ႉၼႃႇ လုၵ်ႈၼၢင်းယိင်းၼႆႉၼႃႇ ၼၼ်ႉၼႃႇ ဢမ်ႇႁႂ်ႈႁၢင်ႈမႃးယႃႉတႃႇၵဝ်း ယႃႉတႃႇၵဝ်းလႆႈ။ ၵူၺ်းၼႃႇဝႃႈ ပေႃးလုၵ်ႈႁဝ်းတိုၵ်ႉလဵၵ်ႉတိုၵ်ႉလႅင်ယူႇ တိုၵ်ႉလႆႈႁွပ်ႇတိုၵ်ႉဢုမ်ႈယူႇ ပႆႇထိုင်ပီ ပႆႇထိုင် မွၵ်ႈမၼ်းပႆႇမေႃလၢတ်ႈၵႂၢမ်း ဢမ်ႇတိုၵ်ႉႁႃမိူၵ်ႈလိူင်ႇယူႇ တိုၵ်ႉႁႃဢမ်ႇယူႇဢမ်ႇသဝ်းယူႇ တိုၵ်ႉႁႃၽွင်ႈႁၢႆႉ ဢွၼ်တၢင်းတီႈႁဝ်းတေၵႂႃႇၼႆၵေႃႈ ၽူႈပဵၼ်မႄႈၼႆႉ ဢဝ်ၼိဝ်ႉမိုဝ်းႁဝ်းၼႆႉၶႃႈ ၸဵတ်ႉဢူင်တိၼ်ႁဝ်းသေလႄႈ ပိူၼ်ႈဢဝ်တႃးတီႈၼႃႈၽၢၵ်ႇလုၵ်ႈလၢင်းႁဝ်း ႁဝ်းလႆႈမၢႆလုၵ်ႈႁဝ်းဝႆႉၼႆလႄႈ ၼင်ႇႁိုဝ် ဝေႇၼေႇယသတ်ႉတဝႃႇ တေဢမ်ႇလႆႈမႃးယႃႉတႃႇၵဝ်းလုၵ်ႈလၢင်းႁဝ်း မွင်ၵွမ်ႉပွင်ႇၸႂ်လႃႈလီၵႂႃႇ။ လုၵ်ႈဢွၼ်ႇမႃးၵၢင်ၶမ်ႈၵၢင်ၶိုၼ်း မႃးၼွၼ်းၶိတ်းတူၵ်းၸႂ်ဝႃႈ မႃးယွမ်းယူႇလီ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽူႈပဵၼ်မႄႈ တေႇဝတႃႇ သြႃႇသမႃး ဢယေးယႂ်ႇၼႃႇၼေႃႈ။ ဢၼ်ၼႆႉ တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈၼေႃႈ။ ႁူႉဝႆႉ ဢမ်ႇၸႂ်ႈလႆႈမႅၵ်ႇ ဢမ်ႇၸႂ်ႈလႆႈႁၢမ် ပီႈၼွင်ႉႁဝ်းၶႃႈ။ ပေႃးပဵၼ်ပုၼ်ႈၽွၼ်းလီတႃႇတူဝ်ႁဝ်းယဝ်ႉၼႆၵေႃႈ ၶိူဝ်းတႆးႁဝ်းၵေႃႈ တေၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ။ ပေႃးတၢင်းၵျၢင်ႉတၢင်းၵမ် ပွင်ႇၸႅင်ႈလႅင်းလီယဝ်ႉ ႁဝ်းၵေႃႈတေၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ။ မိူၼ်ၼင်ႇပီႈၼွင်ႉၶျႆးပရႃးၵၢၼ် မိူင်းၽၢင် ဢၼ်ၼႆႉ ပိူၼ်ႈထွမ်ႇၵူႈမိူဝ်ႈၵူႈဝၼ်း ဝၼ်းလႂ်ဢမ်ႇလႆႈထွမ်ႇ ၵိၼ်ဝၢၼ်ၼွၼ်းလပ်း ပေႃးၸႂ်လႄႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ သျႄးပၼ်ၼမ်ၼမ်ၼေႃႈ။ ၶျႆးပရႃးၵၢၼ် မိူင်းၽၢင် ပုၵ်ႈၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ဢမ်ႇၼၼ်ၵေႃႈ ႁွင်ႉဝႃႈ တီႈဝၢၼ်ႈၶၢႆးၼႂ်း တီႈမႄႈထဝ်ႈၸၼ်ၼၼ်ႉၼေႃႈ။ ၶဝ်ႈၵႂႃႇတီႈၼၼ်ႈ တီႈဝၢၼ်ႈၶၢႆးၼႂ်းၶႃႈ။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ ၼႃႈတီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼၼ်ႉၼေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆဢေႃႈ ၵႂႃႇတီႈမိူင်းငၢႆးၼေႃႈ ၸိုဝ်ႈသႅင်ႇဝႃႈ လၢၼ်ႉၼႃး သႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ၼွၵ်ႈဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပႄႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ဢမ်ႇၼၼ် ပီႈၼွင်ႉတၢင်းဝၢၼ်ႈမႄႈၼႃႉ ၵဵင်းလၢဝ် ဝၢၼ်ႈမႄႈၼႃႉၼႆႉ ဢမ်ႇၸႂ်ႈမိူင်းၼႃႉၼေႃႈ ဝၢၼ်ႈမႄႈၼႃႉ ယူႇၼႂ်းၵႄႈၵၢင် ၵဵင်းလၢဝ်လႄႈ မႄႈတႅင်ၶႃႈ။ ႁႂ်ႈၵႂႃႇပုၵ်ႈၸေႃႇတီႈဝၢၼ်ႈမႄႈၼႃႉ ၸိုဝ်ႈဝႃႈ သႅင်ႇၸရိယႃႇသိင်ႇၵိူဝ်ႇ တီႈပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်ၼၼ်ႉၼေႃႈ။ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း၊ ပေႃးလုၵ်ႉမႄႈတႅင် တေၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်း ၼွၵ်ႈဝဵင်းၵဵင်းလၢဝ်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉဢေႃႈ ၵႂႃႇတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသူၺ် ပီႈၼွင်ႉဝဵင်းႁႅင်ၶႃႈ ပီႈၼွင်ႉတၢင်း ၶုၼ်ယူမ်းလႄႈ မႄႈႁွင်ႈသွၼ် သိုဝ်ႉလူတ်ႉလႃးၵႃးၶီႇလႆႈ ဝၼ်းပုတ်ႉထႁူး ဝၼ်းပုတ်ႉတီႈ 8 ၵျႃႇသပတေး ဝၼ်းၽတ်းတီႈ 9 သွၵ်ႉၵျႃႇ ဝၼ်းသုၵ်းတီႈ 10 ၸၼေႇ ဝၼ်းသဝ်တီႈ 11 တၼင်းလႃႇ ဝၼ်းၸၼ်တီႈ 13 လိူၼ် 12 မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ။ ဢၼ်ၼႆႉ ဝၼ်းလီဝၼ်းမျၢတ်ႈ ဝၼ်းထုၼ်းသိုဝ်ႉလူတ်ႉလႃးၵႃးၶီႇ။ ဝၼ်းဢၢင်ႇၵႃႇတီႈ 7 ဢမ်ႇလီသိုဝ်ႉၶႃႈ။ ဝၼ်းဢၢင်ႇၵႃႇ ပိူၼ်ႈဢမ်ႇလီသိုဝ်ႉၶိူင်ႈၸၢၵ်ႈၵၼ်ၼေႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ဢေႃႈ ပုၵ်ႈၸေႃႇလႆႈတီႈ သႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄၼၼ်ႉၶႃႈ။ ၼႂ်းဝဵင်းဝဵင်းႁႅင်ဢေႃႈ ၵႂႃႇတီႈသႅင်ႇ ၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃ သႅင်ႇယႂ်ႇ ၸပ်း တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၸပ်းတၢင်းလူင်ၼႆႉၼေႃႈ။ မူင်းပွၵ်ႉ သၼ်ယွမ်သၢမ်ပူ ၵႂႃႇတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် ၵႂႃႇတီႈသႅင်ႇၸိၼ်ႉၸႅင်ႈၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီၶႃႈ ဢမ်ႇလီႁဵတ်းဢီႈသင်လႆႈဢေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆလႄႈ ႁဝ်းၶႃႈ လေႃႇမူၼ်ႈတူၼ်ႈၸႂ် ၸၢတ်ႈသႅင်းတႆႈၸွမ်းၵၼ် ဝၼ်းမိူဝ်ႈၼႆႉၵေႃႈ ထွမ်ႇယိၼ်းၼမ်ၵႂၢမ်း ၼႂ်းဢွင်ႇပႅတ်ႇပိူင်ၶႃႈၼေႃႈ တီႈပုတ်ႉထၵေႃးတမၽြႃး ဢွင်ႇပေႉ ၶုၼ်သၢင် ၶုၼ်သၢင်ပၵႃႉၼၼ်ႉၶႃႈ။ ၽူႈထၢင်ႇယႂ်ႇဝႃႈ တူဝ်ၸဝ်ႈၵဝ်ႇ ၶႅၼ်ႇၵေႃႉလဵဝ် လီၵေႃႉလဵဝ် မီးပိင်ႇၺႃႇၺၢၼ်ႇၵေႃႉလဵဝ် ပုတ်ႉထၵေႃးတမၽြႃး ၸီႉၼႄပၼ်သဵၼ်ႈတႃႈသၢႆတၢင်း ပွင်ႇၸႅင်ႈလႅင်းလီယဝ်ႉ။ ၸဝ်ႈႁဝ်းဢဝ်ၼင်ႇႁိုဝ် ၸႂ်ႉပိင်ႇၺႃႇၺၢၼ်ႇလွင်ႈလႂ် ၸဝ်ႈႁဝ်းၸႂ်ႉလၢၵ်ႈၼၵ်း ၶိူင်ႈတိုၵ်းၶိူင်ႈယိုဝ်း မိတ်ႈလႅဝ်းၵွင်ႈၵၢင်ႇ ပၢတ်ႇထိုဝ်ႁင်းၶုၼ်သၢင်ပၵႃႉၼႄႉ ၵေႃႈဝႃႈဢဝ်ပိင်ႇၺႃႇၺၢၼ်ႇတၢင်းႁိူဝ်ႈႁိူင်းပိူင်းသႂ် ထွင်ႇပိူင်ပၼ် ထွမ်ႇယိၼ်းၸွမ်းၵၼ်သေလႄႈ ၵမ်းမႃး ႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ဢွင်ႇသေယတုယၵ်ႉၶုႁူၵ်းပၢတ်ႇ လၢတ်ႈလွင်ႈသတ်ႉတၵပလပိုၵ်ႉ လိူၵ်ႈလၢတ်ႈၵႂၢမ်းၶႄႇ ၶႂ်ႈပေႉၶႂ်ႈဢွင်ႇ ဢမ်ႇပွင်ႇလွင်ႈတၢင်းႁူႉမၼ်ႈမႅၼ်ႈ လႅၼ်ႈလၢတ်ႈလူပ်ႉသႂ်ႇၸႂ်မိူၵ်ႈႁဵတ်းပဵၼ်။ မိူဝ်ႈဢၼ်ၸဝ်ႈႁဝ်းလၢတ်ႈ ဢမ်ႇမႃးတုင်းထွမ်ႇ ဢမ်ႇလွမ်လွင်ႈမႃႇၼ ဢဝ်ဢဝိၵ်ႉၸႃႇယ သုမ်ႇၽွင်ႈ ဢမ်ႇပွင်ႇလႅင်းလွင်ႈၵတ်းယဵၼ်။ ၵူၺ်းဝႃႈ ၵဝ်ၼႆႉ တၢင်းႁူႉထူးပူၼ်ႉတွၼ်းတႄႉ ဢၼ်သဵၼ်ႈၸႂ်ၶႂ်ႈႁဵတ်းသၢင်ႈတၢင်းသဵင်ႈတိုၼ်း ဝႃႈဢၼ်ဢွင်ႇပဵၼ်ၵူႈမဵဝ်းမဵဝ်း။ ၵမ်းၼၼ်ႉ ၸဝ်ႈၸွင်ႇဝူၼ်ႉ ပွင်ႇဝႃႈ ၵႂႃႇၶျွတ်ႈႁေႃးတြႃး ပလပိုၵ်ႉမဵဝ်း တိုၵ်ႉသဝ်းထိူၼ်ႇၶိူဝ်းမႆႉၽိူဝ်ႇႁဵဝ်း။ ၶမ်းၸဝ်ႈၸႃႉ ၸွမ်မူႇၽႅဝ်ဝတ်ႉ ဢၼ်ၶျွတ်ႈမၼ်း ပုင်ႇၼႃးထဝ်ႈမဵဝ်း တိုဝ်ႉၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ၵမ်းၼၼ်ႉ ၸဝ်ႈႁဝ်းၵေႃႈ သႅၼ်ႁၼ်ယဝ်ႉ ၵွင်ႈလင်ပၼ်မႃးယဝ်ႉ ၸဝ်ႈႁဝ်းၼႆႉ တြႃးၵေႃႈ မၼ်းဢမ်ႇပဵၼ်ဢိူဝ်ႈ။ တူၼ်မျၢတ်ႈၶမ်း ၸဝ်ႈႁေႃးတြႃးဝႆႉ တူဝ်ၼႆႉ တိုၼ်းၸွမ်းလႆႈၸႂ်ႁဝ်း၊ တူဝ်ၼႆႉ တိုၼ်းၸွမ်းလႆႈၸႂ်ႁဝ်း။ ၵမ်းၼၼ်ႉ ပလပိုၵ်ႉၸွင်ႇလႄႈ ပိၼ်ႇလၢတ်ႈတွပ်ႇဝႃႈ ဢလူဝ်ႇၸိၵ်ႈသၢၼ်ႇ တႃႇႁဝ်းၶႂ်ႈႁဵတ်းၼႆႉ တိုၼ်းလႆႈသဵင်ႈသဵင်ႈ ၽႂ်ၵေႃႈ မၼ်းသီႇယႃႇဢူၼ်ႇၵဝ်ႇ။ ၶမ်းၸဝ်ႈႁဝ်းၵေႃႈ ၶိုၼ်းလၢတ်ႈ ပေႃးဝႃႈ မဵဝ်းၸွမ်းသဵၼ်ႈၸႂ်ၼၼ်ႉ မီးၵႂႃႇၼႆလူး တေလႆႈၼွမ်းၶၢမ်ႇၵႂၢမ်းၶျေႃးယွမ်းလၢႆၼႆဢေႃႈၼႃႇ။ ၽိူဝ်ႇဝႃႈ ၸဝ်ႈႁဝ်းၼႆႉ ၼိၵ်ႉၸ တုၵ်ႉၶ ဢၼတ်ႉတ ၸႂ်တႄႉ ႁိုဝ်ၶႂ်ႈပဵၼ်မႃး တူဝ်ႁႃၼင်ႇသႃႇ ၼိူဝ်ယၢၼ်ထဝ်ႈ ၶၢမ်ႇတၢမ်ၸဵပ်း ၶွႆႈဝၢႆႇတၢႆၼႆၼေႃႈ။ ၵမ်းၼၼ်ႉ ငွၵ်ႈႁူဝ်ၶိုၼ်းတွပ်ႇ ၵွမ်ႈၸၢင်ႈၼႃႇႁၢင်ႈယိၼ်းဢၢႆ ၶမ်းၸဝ်ႈႁဝ်းၵေႃႈ မႄႈသင်ႇသွၼ်ပွၼ်တြႃး ၶမ်းၸဝ်ႈႁဝ်းၵေႃႈ မႄႈသင်ႇသွၼ်ပွၼ်တြႃး။ မၼ်းၸွင်ႇၶုပ်းဢုပ်ႇၵုမ်ထွမ်ႇ ႁူႉပွင်ႇလွင်ႈလၢႆးၸိုဝ်ႈသေလႄႈ ၵိုတ်းလိုဝ်ႈယွမ်းၶၢမ်ႇၵႂၢမ်းလွင်ႈထဵင်ၸႃး။ မၼ်းၵေႃႈ ၶိုၼ်းလႆႈပႃးတြႃးဢထုၵႂႃႇ ၵူႈၶိင်ႇၶႃႈ မိူဝ်းၼႃႈၼႆႉၵေႃႈ တိုၼ်းထွမ်ႇထမ်းတြႃး ၸဝ်ႈငဝ်ႈသႅင် ၶွင်ၵေႃႇမူႇပႃး ပုင်ႇၼႃးထဝ်ႈၵႂၢမ်းၶႅင်ၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ၼင်ႇႁိုဝ်တေဢွင်ႇပေႉ ၼင်ႇၸဝ်ႈႁဝ်း ၶျွတ်ႈၶိုၼ်ႈပုင်ႇၼႃးထဝ်ႈပေႃးၼႅင်ႈ။ ဢၼ်မိူဝ်ႈၶမ်းၸဝ်ႈႁေႃးတြႃးၵေႃႈ မႃးဝၢႆႇလင်သူ မီးၺၢၼ်ႇလိူဝ်ပိူၼ်ႈသၢၼ်ထူး။ ထမ်းၸဝ်ႈႁေႃးလွၼ်ႉ ထမ်းပႃႇလိၼ်ႇ လႆႈၶိုၼ်ႈထွမ်ႇ ၵႂၢမ်းၵူမ်ႈဝၢင်းႁူဝ် ၵႂၢမ်းၵူမ်ႈဝၢင်းႁူဝ်ၶႃႈၼေႃႈ။ ႁဝ်းၵေႃႈလုၵ်ႉဢဝ်ၼႆႉၵႂႃႇၼႃႈ ႁႂ်ႈၵၢမ်ႇၵႃႈၽုင်းယႂ်ႇၼမ်ပိူၼ်ႈပေႃးၵေႃႈ။ ပဵၼ်လုၵ်ႈတႆး ႁႂ်ႈမီးႁိၵ်ႈမီးႁၢၼ် ထႅမ်ၵမ်းၶိူဝ်းႁဝ်း။ တေဢဝ်ၼႆႉၵႂႃႇ ယႃႇပေႁႂ်ႈမီးပိူၼ်ႈမႃးၸမ် ႁႃလၢတ်ႈၵႂၢမ်းၵဝ်ႇ။ ႁဝ်းၶႃႈၸိူဝ်းၼႆႉ ၸၢင်ႈသဵင်လူဝ်ႇဢွင်ႇ ၶိုတ်းၸဝ်ႈငဝ်ႈသႅင် ၶိုတ်းၸဝ်ႈငဝ်ႈသႅင်ၶႃႈၼေႃႈ။ ၸူမ်းတႄႉတႄႉၶႃႈ။ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈမီးတင်းသဵတ်ႈၸႃႇတြႃး မဵတ်ႉတႃႇတြႃး ၸႃႇၵ ၸႅင်ႈမႅင်ႇၽႄၸွမ်းၵၼ်သေလႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆးၼေႃႈ။ ပီႈၼွင်ႉမီးသၢႆတႃၶီႈလဵၵ်းၶႃႈ ၽိတ်ႈပၢင်းမိုဝ်းဝႆႉပၼ်ယဝ်ႉၼေႃႈ။ တီႈၼင်ႈၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၵမ်တႅမ်ႈ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၶႃႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉသၼ်ၵွင်ၶႃႈ တီႈမႄႈလဵင်ႉၸၼ်တိင်ႇ ၸၼ်တိင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈၼေႃႈ။ ၵိဝ်ႇပႃႉဝၢၼ်ႈလူင်ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တႄႇတၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈၼေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၵေႃႈယဝ်ႉ ပီႈၼွင်ႉတၢင်းပၵ်းၵေႃႇလမ် ပၵ်းၵေႃႇတႆးယႂ်ႇႁဝ်းၶႃႈ တီႈႁဝ်းၶႃႈယၢမ်ႈၵႂႃႇပုၵ်ႈၸေႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး မိူဝ်ႈလဵဝ်တီႈၼၼ်ႈ ႁဝ်းၶႃႈဢမ်ႇလႆႈၽၢၵ်ႇဝႆႉယဝ်ႉ ၵွပ်ႈပိူဝ်ႈဝႃႈ မၼ်းမီးတီႈဝႆႉလူတ်ႉလႃးၵႃးၶီႇၼေႃႈ။ ႁႂ်ႈပီႈၼွင်ႉႁဝ်းၶႃႈ သုတ်ႉၶၢႆႉၵၼ်မႃးပုၵ်ႈၸေႃႇတီႈ လဵၼ်ႇႁႃႈၸၵ်းသၢၼ်ၼၼ်ႉၶႃႈ။ ပေႃးလုၵ်ႉတၢင်းဝဵင်းၵဵင်းႁၢႆးမႃး မႃးတၢင်းတူၵ်းဝဵင်းၵဵင်းႁၢႆး ဢွၼ်တၢင်းတီႈတေထိုင်သီႇယႅၵ်ႈလဵၼ်ႇႁႃႈၼၼ်ႉၼႃႇ လဵၼ်ႇႁႃႈ ၸၵ်းသၢၼ် ပိူၼ်ႈယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆလူင်းၶၢႆပဵတ်းၶၢႆၵူၺ်ၼၼ်ႉၼႃႇ။ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ယူႇၽၢႆႇၶႂႃမိုဝ်း ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ ၼၼ်ႉၶႃႈ။ ပတထ တီႈလဵၼ်ႇႁႃႈၼၼ်ႉၼေႃႈ တေယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးမႃးတၢင်းတူၵ်းဝဵင်းၵဵင်းႁၢႆး ပေႃးတေမႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဢိူင်ႇဝဵင်းၶျႆး ႁႂ်ႈၵႂႃႇတီႈဢိူင်ႇဝဵင်းၶျႆးၶႃႈ တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 သေလႄႈ မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈဢေႃႈ။ ပီႈၼွင်ႉတၢင်းမႄႈသူၺ်ၶႃႈ မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇပေႃႉၸေးလေး လႆႈၶႃႈ ၵႂႃႇတီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃႇ တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ် ပူင်ၼမ်ႉမႆႈ ၵႂႃႇတီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၼၼ်ႉၶႃႈ။ ၵႂႃႇပုၵ်ႉၸေႃႇလႆႈတီႈၼၼ်ႈၼေႃႈ မႄႈၶၸၢၼ် ပူင်ၼမ်ႉမႆႈ။ ၼမ်ႉၵမ် ၵဵဝ်ႇၸတႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇလႄႇၵၼ် ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ် ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး။ ၵူၺ်းၼႃႇဝႃႈ သီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႇၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ ဢၼ်ၼႃႈဢမ်းၼၢတ်ႈဝႃႇသၼႃႇ တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ လႄႇၵၼ်ၸႂ်ႉသုင်းသွင်ႇသီလႅင်ဢေႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင်း တီႈႁွမ်ပွင်ပိတ်ႉၸေး ငိုၼ်းၶမ်းၼမ်လိူင်ႇလၢႆ လႄႇၵၼ်ၸႂ်ႉသီၶၢဝ် ၶၢဝ်ထဝ်ႈ ယဝ်ႉၵေႃႈသီလမ် ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်ၸႂ်ႉသုင်းသွင်ႇသီၶဵဝ် မုၼ်ထဝ်ႈမုၼ်ၼုမ်ႇလႄႈသီၶမ်း ၵူၼ်းဝၼ်းတၼင်းၼူၺ်ႇၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆ တၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ တီႈဝၢၼ်ႈမွၵ်ႇၸမ်ပေႇၼၼ်ႉၼေႃႈ။ ၵႂႃႇပုၵ်ႉၸေႃႇလႆႈတီႈၼၼ်ႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ဢလူဝ်းလူဝ်း မိူဝ်ႈလဵဝ် တၢင်းမႄႈႁွင်ႈသွၼ်ၵေႃႈ ဢၢႆႁွမ်ၼႃႇ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ပိူၼ်ႈတေၵႂႃႇလႄႇႁူၺ်ႈလႄႇလွႆ ပိူၼ်ႈတေၵႂႃႇလႄႇတၢင်းၶုၼ်ယူမ်း ပိူၼ်ႈတေၵႂႃႇၼွၼ်းၵၼ်တီႈတၢင်းဝၢၼ်ႈရၵ်ႉထႆး ႁူမ်ၸူမ်းႁပ်ႉတွၼ်ႈၼေႃႈ။ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ၸိူဝ်ႉၸၢတ်ႈၸိူဝ်ႉၶိူဝ်းလႂ်ၵေႃႈယဝ်ႉၼေႃႈ ပီႈၼွင်ႉတၢင်းမႄႈႁွင်ႈသွၼ် ႁူမ်ၸူမ်းပႂ်ႉထႃႈႁပ်ႉတွၼ်ႈ ၶႅၵ်ႇဢၵၼ်ႇတုၵႃႇ ၶႅၵ်ႇဝၢၼ်ႈၶႅၵ်ႇမိူင်း ယူႇၵူႈမိူဝ်ႈၵူႈဝၼ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႉ ယဝ်ႉၵေႃႈတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ။ ပေႃးယူႇတၢင်းဝဵင်းၶုၼ်ယူမ်းဢေႃႈ ၵႂႃႇပုၵ်ႉၸေႃႇလႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွၵ်ႇၶမ်းပၵ်းၵီႈၼိူဝ်လွႆ တၢင်းဝဵင်းၶုၼ်ယူမ်းၵေႃႈ ၵီႈၵၼ်ဢေႃႈၶႃႈ လိူင်တဵမ်လွႆဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၽႂ်ဢမ်ႇပႆႇလႆႈၵႂႃႇလႄႇၵေႃႈ ပိူၼ်ႈပႂ်ႉထႃႈႁူမ်ၸူမ်းႁပ်ႉတွၼ်ႈ ၶႅၵ်ႇဢၵၼ်ႇတုၵႃႇ ၶႅၵ်ႇလႄႇဝၢၼ်ႈလႄႇမိူင်းယူႇယဝ်ႉ ပီႈၼွင်ႉတၢင်းဝဵင်းၶုၼ်ယူမ်းၼေႃႈ။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 6 ၶႃႈ ၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ လိူၼ်ပီႈၼွင်ႉတႆးႁဝ်း လိူၼ် 11 လွင် 8 ၶမ်ႈ ဝၼ်းသိၼ်ဝၼ်းၽြႃး ၵဵဝ်ႇၸႃးပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ၶတ်းၸႂ်ငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇသေလႄႈ ယိူၼ်ႉၼိူဝ်ႉယိူၼ်ႉပႃၵၼ်ၶႃႈ။ ဝၼ်းသိၼ်ဝၼ်းၽြႃး ပႅၵ်ႉသမ်ႉဝႃႈ ဢမ်ႇၸႂ်ႈၼႂ်းဝႃႇသၢမ်လိူၼ်ၵေႃႈယဝ်ႉ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈ ပီတႆး 2117 ၼီႈ၊ ပီဢင်းၵိတ်ႉ 2023၊ ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈတေၵႂႃႇၵျွင်း တေၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈမႄႈပႃႈမႃးလီဢေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၼေႃႈ ဝဵင်းလမ်းပၢင်း ပုၵ်ႉၸေႃႇလႆႈတီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈဢေႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ ပီႈၼွင်ႉမိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပုၼ်ႈတႃႇပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင် ၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး တေဢဝ်ၾႆးၸပ်းတဵၼ်းတႆႈၸွင်ႇလႆႈ မိူဝ်ႈၽုၵ်ႈပုၵ်ႉၸေႃႇမႃးဝႆႉလႆႈ ၵူၺ်းၼႃႇ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ မိူဝ်ႈၽုၵ်ႈပဵၼ်ဝၼ်းပႅတ်ႇၶွင်ဝၼ်း ဝၼ်းပႅတ်ႇၶွင်ဝူင်ႈ ဝၼ်းပႅတ်ႇၶွင်လိူၼ် ထႅင်ႈဝၼ်းၼိုင်ႈ ပႅၵ်ႉသမ်ႉဝႃႈပဵၼ်ဝၼ်းသိၼ်ဝၼ်းၽြႃး ဢႃႇၼႃႇ 8 ၶမ်ႈ ဢမ်ႇပေႉဝၼ်းပႅတ်ႇၼႆလႄႈ မိူဝ်ႈၽုၵ်ႈပုၵ်ႉၸေႃႇမႃးၵူဝ်းၵႆႇဝႆႉတီႈၶဵင်ႇၽြႃးၼေႃႈ။ ဝဵင်းၵဵင်းမႆႇ ၵႄႈၵၢင်ဝဵင်းၵဵင်းမႆႇ ပုၵ်ႉၸေႃႇၵူဝ်းၵႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်ႇလူင်ဝဵင်းၵုမ်ၵၢမ်ၼႆႉၼေႃႈ။ ဢမ်ႇလီၶဝ်ႈၵႂႃႇတၢင်းၼႂ်း တၢင်းၼႂ်းပုၼ်ႉၸႂ်ၼေႃႈ။ မိူဝ်ႈၽုၵ်ႈ ဢမ်ႇလီဢွၵ်ႇၵႂႃႇၵႃႉမိူင်းၵႆၶႃႈ။ တၢင်းတီႈဢမ်ႇလီတူၵ်း ယူႇၸွမ်းသဵၼ်ႈတၢင်းသၢႆတၢင်းဢေႃႈ။ ဢမ်ႇလီႁဵတ်းလႃးလႃး ႁဵတ်းၵိဝ်ႇႁဵတ်းတၢင်းဝႃႈ ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင်ဝႃႈ ငိူင်ႉဝႄႈၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ မၼ်းမူၺ်ႉမၢဝ်ႇသၢဝ်ထႅင်ႈ။ ဢမ်ႇလီမၼ်ႈၵႅၼ်ႇၵၼ်လႄႈ တႄႇၼႃႈႁိူၼ်းတႃယေး ငိူင်ႉဝႄႈၼေႃႈ။ ပဵၼ်လိူၼ်ၵိၵ်ႉယူႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ပဵတ်းဢေႃႈ။ ဢမ်ႇလီတႄႇၸႃႉသိုဝ်ႉပဵတ်းမႃးလဵင်ႉၼေႃႈ။ ပၢႆပေႃးပဵၼ်ဝၼ်းမႁႃႇသလေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈထႅင်ႈ ဢမ်ႇလီႁဵတ်းၶႃႈ သွင်ႇမင်ႇၵလႃႇၼေႃႈ။ မၢင်ၼင်ႇတီႈလႆႈသပ်းလႅင်းၼႄပၼ်ၼၼ်ႉၶႃႈ လိူၼ် 12 မႂ်ႇ ႁဵတ်းလႆႈဝၼ်းလႂ် လိူၼ် 12 လွင်ႈ ႁဵတ်းလႆႈဝၼ်းလႂ် ပွႆးသွင်ႇမင်ႇၵလႃႇၵူပ်ႉၵူႈ တေတေႃႉၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ၼင်ႇႁိုဝ်တေပဵၼ်ႁိူၼ်းပဵၼ်ယေး ပီႇၸေးတေၼမ်လိူင်ႇ တိူင်ႇၵၢဝ်ႇလွင်ႈလႂ်ၵေႃႈ ၵၢင်ၸႂ်ပၢၼ်ပဵၼ်ၵူၼ်း ၼင်ႇႁိုဝ်တေဢမ်ႇလႆႈတုၵ်ႉၶၸူဝ်ႇ ၼင်ႇႁိုဝ်တေဢမ်ႇလႆႈတုၵ်ႉၶၸႂ် ၶမ်ႈၼႂ် ႁႂ်ႈလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇၵေႃႈ ၵျၢင်ႉၵမ်ၼပ်ႉယမ်ၸွမ်းၵႂႃႇ ၼင်ႇတီႈလႆႈၽိတ်ႈမွၵ်ႇလၢတ်ႈပၼ်ၶႃႈ။ ၽႂ်လႆႈတီႈတၼ်ဝႃႈယၢၵ်ႈဝႃႈယၢပ်ႇ ႁဵတ်းၵႃႈဝႃႈၵႃႈပဵၼ် ၵေႃႈဢမ်ႇလႆႈႁၢမ်ႈလႆႈသီးၽႂ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးၶုၵ်းၶူၼ်ႉဝူၼ်ႉလႆႈယဝ်ႉၵေႃႈ ပၢၼ်ပဵၼ်ၵူၼ်းၵဝ်ၼေႃႈ တူၺ်းလူး တႆးၵေႃႉတႆးသေႈၵဝ် ပိူၼ်ႈပေႃးပဵၼ်သထေးၵၼ်သဵင်ႈယဝ်ႉ တူၺ်းလူး ပိူၼ်ႈပေႃးမီးလုၵ်ႈယဝ်ႉ မဝ်ႇၵႃးမီးလၢၼ်ပႃးထႅင်ႈ ၵဝ်ၼႆႉတူၺ်းလူး ဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၶိုၼ်းႁႅင်း ဢမ်ႇဢဝ်ၽိုၼ်းႁႅင်းႁေ မဵဝ်းၵၢင်ၶမ်ႈၵၢင်ၶိုၼ်း လႄႇပႅတ်ႈလွၵ်ႇပႅတ်ႈလၢႆ ၵိၼ်ၵႃႈဝႃႈၵႃႈပဵၼ် ႁဵတ်းၵႃႈဝႃႈၵႃႈပဵၼ် မီးလုၵ်ႈမီးလၢင်း လုၵ်ႈလၢင်းပေႃးဢမ်ႇၼပ်ႉယမ်တေႃႇၵဝ် ၵေႃႈဝူၼ်ႉဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလႆႈသႄႉ ဢမ်ႇလႆႈၼႄ ဢမ်ႇလႆႈဝႃႈႁင်းၽႂ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆး ပုၵ်ႉၸေႃႇလႆႈ တၢင်းပွတ်းၸၢၼ်း လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႇ မိူင်းၼၢႆး ၼၢင်း လၢင်းၶိူဝ်း ၼမ်ႉၸၢင် မွၵ်ႇမႆႇ မႃးတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႆးပႅတ်ႇၵၼ် တၼင်းၼူၺ်ႇ ဝၼ်းတိတ်ႉ တီႈ 12 တႆးဢဝ်ၶိုၼ်း ဝၼ်းတၼင်းလႃႇ ဝၼ်းၸၼ် တီႈ 13 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇမီးၵေႃႈ ၼႅတ်ႈႁၢင်ႈႁႅၼ်းဝႆႉၼေႃႈ။ ၸိူဝ်းၸႃႉယူႇယၢၼ်ၵႆ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၽူႈလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ၽိင်ႈထုင်း တၢင်းႁၢင်ႈလီၶိူဝ်းတႆး ၸွမ်းၵၼ်ၼၼ်ႉ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီး ပဵၼ်ပီႈၸဝ်ႈၶွင်ငိုၼ်းၶမ်း ပီႇၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈ ဢလူဝ်ႇၵုသူဝ်ႇၽွၼ်းလီသေလႄႈ ပၢၼ်ပဵၼ်ၵူၼ်း ႁႂ်ႈလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ မၢၵ်ႈမီး တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။